ရှမ်းပြည်ပြန်လည်ထူထောင်ရေးကောင်စီ ဥက္ကဋ္ဌ ဗိုလ်ချုပ်ကြီး ယွတ်ဆစ်က အမှာစကားပြောကြားရန် ဖြစ်ပါတယ်။ အမှာစကားပြောကြားပေးပါရန် ရှမ်းပြည်ပြန်လည်ထူထောင်ရေးကောင်စီ ဥက္ကဋ္ဌ ဗိုလ်ချုပ်ကြီး ယွတ်ဆစ်အား လေးစားစွာဖိတ်ခေါ်အပ်ပါတယ်ခင်ဗျာ။ Excellencies and distinguished delegates, Chairman of Restoration Council of Shan State, General Yawd Serk, is going to give welcome remarks on behalf of the NCA signatories of Ethnic Armed Organizations, EAOs. May I request the Chairman of Restoration Council of Shan State for the welcome remarks. Thank you. မႂ်ႇသုင်ၶႃႈ တင်းသဵင်ႈ၊ မႂ်ႇသုင် ၵူၼ်းမိူင်းတႆး လႄႈ မိူင်းႁူမ်ႈတုမ် တင်းသဵင်ႈၶႃႈ။ လေးစားအပ်ပါသော ပြည်ထောင်စုငြိမ်းချမ်းရေးညီလာခံ 21 ရာစုပင်လုံ စတုတ္ထအစည်းအဝေးသို့ တက်ရောက်ချီးမြှင့်ကြတဲ့ နိုင်ငံတော်သမ္မတ ဦးဝင်းမြင့်နှင့်တကွ နိုင်ငံတော်အကြီးအကဲများ၊ အစိုးရအဖွဲ့များ၊ လွှတ်တော်ဥက္ကဋ္ဌများ၊ တပ်မတော်ခေါင်းဆောင်များ၊ တိုင်းရင်းသားလက်နက်ကိုင်တော်လှန်ရေး အဖွဲ့အစည်းများ၏ ခေါင်းဆောင်များ၊ နိုင်ငံရေးပါတီခေါင်းဆောင်များ၊ အစုအဖွဲ့အသီးသီး၏ ညီလာခံကိုယ်စားလှယ်များ၊ နိုင်ငံတကာသံတမန်များ၊ နိုင်ငံတကာအဖွဲ့အစည်းများနှင့် အထူးဧည့်သည်တော်များအားလုံး မင်္ဂလာပါအပေါင်းနှင့် ပြည့်စုံပါစေကြောင်း ဦးစွာ နှုတ်ခွန်းဆက်သအပ်ပါတယ်။ ဒီနေ့ဟာ တိုင်းရင်းသားပြည်သူလူထု တစ်ရပ်လုံးအတွက်ရော မိမိတို့အားလုံးအတွက်ပါ အရေးပါတဲ့ နေ့ထူးနေ့မြတ်ကြီးဖြစ်သလို သမိုင်းဝင်တဲ့ နေ့လည်းဖြစ်ပါတယ်။ ဒီနေ့ဟာ မိမိတို့အားလုံး လိုလားတောင့်တတဲ့ ရေရှည်တည်တံ့ခိုင်မြဲသော ငြိမ်းချမ်းရေးရရှိရေးနှင့် ဖက်ဒရယ်ပြည်ထောင်စု တည်ဆောက်ရေးအတွက် အရေးကြီးတဲ့ခြေလှမ်းတွေကို လှမ်းနိုင်ခဲ့လို့ပဲ ဖြစ်ပါတယ်။ ငြိမ်းချမ်းရေးလုပ်ငန်းစဉ်နဲ့ ဖက်ဒရယ်ပြည်ထောင်စု တည်ဆောက်ရေးအတွက် အသက်သွေးကြောသမျှ အဓိကကျအရေးပါတဲ့ ပြည်ထောင်စုငြိမ်းချမ်းရေးညီလာခံကို ကျင်းပနိုင်ခဲ့လို့ ဖြစ်ပါတယ်။ ဒီနေ့လို 21 ရာစုပင်လုံညီလာခံ ကျင်းပနိုင်ရေးအတွက် လုပ်ငန်းစဉ်အဆင့်ဆင့်တွင် ဆွေးနွေးညှိနှိုင်းမှု အကြိမ်ကြိမ်တွင် အလျှော့အတင်းတွင် ချမှတ်ကျင်းပ ပြုလုပ်ခဲ့ရသလို အခက်အခဲပေါင်းများစွာကို ရင်ဆိုင်အံတု ကျော်ဖြတ်ပြီးမှ ဒီစတုတ္ထအကြိမ်မြောက် ညီလာခံကို ခေါ်ယူကျင်းပနိုင်ခဲ့ခြင်း ဖြစ်ပါတယ်။ 9 နှစ်တာ ငြိမ်းချမ်းရေးလုပ်ငန်းစဉ် ခရီးကြမ်းတစ်လျှောက်မှာ ကျေးဇူးတင်ထိုက်တဲ့ ပုဂ္ဂိုလ်တွေ၊ အဖွဲ့အစည်းတွေ အများကြီးရှိတာ အသိအမှတ်ပြုပါတယ်။ ဂုဏ်ပြုပါတယ်။ အမြဲတမ်းလည်း အမှတ်ရနေပါတယ်။ ငြိမ်းချမ်းရေးဆွေးနွေးရန် စတင်ဖိတ်ခေါ်ခြင်း၊ တစ်နိုင်ငံလုံး ပစ်ခတ်တိုက်ခိုက်မှု ရပ်စဲရေးသဘောတူစာချုပ် NCA ချုပ်ဆိုနိုင်အောင် အစိုးရအဖွဲ့ကို ဦးစီးပြီး ဆောင်ရွက်ပေးခဲ့တဲ့ နိုင်ငံတော်သမ္မတဟောင်း ဦးသိန်းစိန်နှင့် အစိုးရအဖွဲ့ဝင်များ အပါအဝင် ပြည်ထောင်စုဝန်ကြီးဟောင်း ဦးအောင်မင်းနှင့် တိုင်းရင်းသားလက်နက်ကိုင် တော်လှန်ရေးအဖွဲ့အစည်းများ၊ EAO၏ တစ်နိုင်ငံလုံးအပစ်အခတ်ရပ်စဲရေး ညှိနှိုင်းရေးအဖွဲ့ NCCT ကို ရှေ့ဆောင်ဦးရွက်ပြုပြီး NCA စာချုပ် အတည်ပြုမူကြမ်း ရရှိအောင် ကြိုးပမ်းပေးခဲ့တဲ့ မွန်ပြည်သစ်ပါတီ ဥက္ကဋ္ဌ နိုင်ဟံသာနှင့် NCCT အဖွဲ့ဝင်များ၊ အဆင့်မြင့်ညှိနှိုင်းရေးအဖွဲ့ SDNCA စာချုပ်ကို တရားဝင်လက်မှတ်ရေးထိုးပေးခဲ့ကြတဲ့ အစိုးရ၊ လွှတ်တော်၊ တပ်မတော်၊ EAO အဖွဲ့အစည်း၊ နိုင်ငံရေးပါတီတို့၏ အကြီးအကဲခေါင်းဆောင်များ၊ ကုလသမဂ္ဂကိုယ်စားလှယ်များ၊ နိုင်ငံတကာသံတမန်များနှင့် အဖွဲ့အစည်းများ၊ ငြိမ်းချမ်းရေးလုပ်ငန်းစဉ်မှာ ထောက်ပံ့မှုတွေ ကူညီပေးကြတဲ့ မြန်မာနိုင်ငံငြိမ်းချမ်းရေးလုပ်ငန်း ပြန်လည်ထူထောင်ရေးဗဟိုဌာန MPC အပါအဝင် ပြည်တွင်းအဖွဲ့အစည်းများနှင့် အခြားသက်ဆိုင်သူများအားလုံးကို ကျေးဇူးဥပကာလ အထူးတင်ရှိပါကြောင်း မှတ်တမ်းတင်ပြောကြားလိုပါတယ်။ ထို့အတူ NCA စာချုပ်အတိုင်း ငြိမ်းချမ်းရေးလုပ်ငန်းစဉ်ကို ဦးစီးပေးကိုင်လမ်းညွှန်ပေးတဲ့ ငြိမ်းချမ်းရေးလုပ်ငန်းစဉ်ဦးဆောင်အဖွဲ့ PPST အစိုးရဟောင်း၏ လက်ဆင့်ကမ်းအမွေဖြစ်တဲ့ NCA စာချုပ်ကို ကျေပွန်စွာ ဆက်လက်ပခုံးပြောင်းတာဝန်ယူ အကောင်အထည်ဖော်ဆောင်ရွက်ပေးနေတဲ့ လက်ရှိအစိုးရအကြီးအကဲများနှင့် တပ်မတော်အကြီးအကဲများ၊ အမျိုးသားပြန်လည်သင့်မြတ်ရေးနှင့် ငြိမ်းချမ်းရေးဗဟိုဌာန NRPC၊ ငြိမ်းချမ်းရေးကော်မရှင် PC တို့ကိုလည်း အထူးကျေးဇူးတင်ထိုက်သူများအဖြစ် ဂုဏ်ပြုပါကြောင်း ပြောကြားလိုပါတယ်။ NCA စာချုပ်ဟာ အပစ်ရပ်စာချုပ်သက်သက်မဟုတ်ဘဲ ဖက်ဒရယ်ပြည်ထောင်စုတည်ဆောက်ရေးကို နိုင်ငံရေးဆွေးနွေးပွဲများကျင်းပပြီး ဆွေးနွေးပွဲများရလဒ်နှင့်အညီ ဆောင်ရွက်အကောင်အထည်ဖော်တည်ဆောက်သွားမယ့် စာချုပ်ကြီးဖြစ်ပါတယ်။ တစ်ဖက်က နိုင်ငံရေးဆွေးနွေးပွဲများကို ကျင်းပသလို အခြားတစ်ဖက်မှာလည်း ပစ်ခတ်တိုက်ခိုက်မှုရပ်စဲရေးခိုင်မာရေးအတွက် ပူးတွဲစောင့်ကြည့်ထိန်းသိမ်းတဲ့ လုပ်ငန်းစဉ်များနှင့် ယန္တရားများလည်းရှိပါတယ်။ ပြည်ထောင်စုညီလာခံမှ ထွက်ပေါ်လာသော ဆုံးဖြတ်ချက်များအပေါ်အခြေခံ၍ ဖွဲ့စည်းပုံအခြေခံဥပဒေအပါအဝင် ဥပဒေများကို ပြင်ဆင်ခြင်း၊ ဖြည့်စွက်ခြင်း၊ ပယ်ဖျက်ခြင်းများကို NCA စာချုပ်မှာ ပြဌာန်းထားသလို အရပ်သားများကာကွယ်ခြင်း၊ လူမှုစီးပွားကိစ္စများ၊ တပ်ပိုင်းဆိုင်ရာကိစ္စရပ်များကိုလည်း ပြဌာန်းပါတယ်။ NCA စာချုပ်အရ ဖွဲ့စည်းပုံအခြေခံဥပဒေအား တစ်ဆင့်ပြီးတစ်ဆင့် ပြင်ဆင်ခြင်းနှင့်အတူ ဖက်ဒရယ်ပြည်ထောင်စုကို တည်ဆောက်သွားမည်ဟု ဆိုလိုခြင်းပဲဖြစ်ပါတယ်။ နိုင်ငံရေးတိုးတက်ပြောင်းလဲလာခြင်းနှင့်အညီ လုံခြုံရေးဆိုင်ရာကိစ္စရပ်များကိုလည်း ဟန်ချက်ညီညီ ဆွေးနွေးညှိနှိုင်းသဘောတူပြီး အဆင့်လိုက်အကောင်အထည်ဖော်ဆောင်ရွက်သွားဖို့ ပါရှိပါတယ်။ ဒီလိုဆောင်ရွက်သွားနိုင်ဖို့အတွက် NCA စာချုပ်မှာ လမ်းပြမြေပုံခုနစ်ဆင့်ကို တိတိကျကျ သတ်မှတ်ပေးထားပြီးဖြစ်ပါတယ်။ NCA စာချုပ်အကောင်အထည်ဖော်ဆောင်ရွက်ရာမှာ လမ်းပြမြေပုံခုနစ်ဆင့်အတိုင်း မလွဲမသွေ ဆောင်ရွက်သွားရမှာဖြစ်ပါတယ်။ ပြည်ထောင်စုငြိမ်းချမ်းရေးညီလာခံ 21 ရာစုပင်လုံကို ပုံမှန်ဆိုရင် 6 လတစ်ကြိမ် ကျင်းပရမှာဖြစ်သော်လည်း အကြောင်းအမျိုးမျိုးကြောင့် သတ်မှတ်ထားတဲ့အချိန်အတိုင်း ကျင်းပဖို့ မိမိတို့ မဆောင်ရွက်နိုင်ခဲ့ပါဘူး။ ဒါဟာ ငြိမ်းချမ်းရေးလုပ်ငန်းစဉ်အတွက် ကြီးမားတဲ့ ဆုံးရှုံးမှုပဲဖြစ်ပါတယ်။ ပြီးခဲ့တဲ့ 3 နှစ်ကျော်ကာလအတွင်းမှာ ညီလာခံသုံးကြိမ်သာ ကျင်းပနိုင်ခဲ့ပြီး သဘောတူညီချက် 51 ချက်ကို ရရှိခဲ့ပါတယ်။ အမှန်က ဒီထက်များပြား ထိရောက်ပြည့်စုံတဲ့ သဘောတူညီချက်တွေကို ရရှိရမှာဖြစ်ပါတယ်။ မိမိတို့အချင်းချင်းအကြားမှာ မယုံကြည်မှုတွေ၊ ယုံကြည်မှု သင်္ကာမှုတွေ၊ သယံဇာတ သယံ သံသယတွေ လိုအပ်တာထက်ပိုတဲ့ သတိထားမှုတွေ၊ သူမူကိုယ်မူ သူမူကိုယ်မူ အသေဆုပ်ကိုင်ထားမှုတွေ၊ အောက်ခြေထိတွေ့မှုလေးတွေ၊ လုပ်နည်းလုပ်ဟန် အဆင်မပြေမှုတွေကို မဖြေရှင်းနိုင်ခဲ့လို့ ထိုက်တန်တဲ့အလျှော့အတင်းတွေ မပြုလုပ်နိုင်ခဲ့လို့ ပြည်ထောင်စုသဘောတူစာချုပ်ပါ အချက်တွေကို ထင်သလောက် မရရှိခဲ့တာပဲ ဖြစ်ပါတယ်။ ဒီလိုအတွေ့အကြုံတွေ၊ သင်ခန်းစာတွေ ရယူအသုံးပြုပြီး လာမယ့်ရှေ့ခရီးမှာ အကောင်းဆုံးဖြစ်အောင် ပြင်ဆင်ထားဖို့ လိုပါတယ်။ 1949 ခုနှစ် ဖေဖော်ဝါရီလ 22 ရက်မှာ ပြည်ထောင်စုရှမ်းပြည် ကချင်တောင်တန်းဒေသ၊ ချင်းတောင်တန်းဒေသနှင့် ဗမာပြည်မှတို့၏ ခေါင်းဆောင်တွေ လက်မှတ်ရေးထိုး ချုပ်ဆိုခဲ့တဲ့ ပင်လုံစာချုပ်ကြောင့် ပြည်ထောင်စုသမ္မတမြန်မာနိုင်ငံတော် လွတ်လပ်ရေးရရှိခဲ့တာ ဖြစ်ပါတယ်။ တော်လှန်ရေး လွတ်လပ်ရေးရရှိပြီးနောက် နိုင်ငံရေးပြဿနာကို နိုင်ငံရေးနည်းလမ်းဖြင့် မဖြေရှင်းနိုင်ခဲ့လို့ လက်နက်ကိုင်ပဋိပက္ခ ပြည်တွင်းစစ်ဖြစ်ပွားပြီး မိမိတို့တိုင်းပြည်ဟာ ကမ္ဘာမှာ အစစအရာရာ နောက်ကျကျန်ရစ်ခဲ့ရတာ အားလုံးအသိပဲဖြစ်ပါတယ်။ နိုင်ငံရေးပြဿနာကို နိုင်ငံရေးနည်းလမ်းဖြင့် ဖြေရှင်းနိုင်ဖို့ ငြိမ်းချမ်းရေးဆွေးနွေးရေး ဖိတ်ခေါ်ခြင်းကို ဦးသိန်းစိန်က 2011 ခုနှစ် ဩဂုတ်လ 18 ရက်မှာ တရားဝင်ကြေညာခဲ့ပြီး နိုင်ငံရေးပြဿနာကို နိုင်ငံရေးနည်းဖြင့် ဖြေရှင်းနိုင်ရေး လမ်းဖွင့်ပေးခဲ့တယ်၊ လမ်းဖောက်ပေးခဲ့တယ်။ နိုင်ငံရေးယဉ်ကျေးမှုအသစ်တစ်ရပ်ကို အစပျိုးပေးခဲ့တယ်။ ဒါဟာ သမိုင်းဝင်သမိုင်းတွင်တဲ့ ရဲရဲတောက်ဆောင်ရွက်ချက်ပဲဖြစ်ပါတယ်။ အမျိုးသားဒီမိုကရေစီအဖွဲ့ချုပ် ဦးဆောင်တဲ့ ယခုအစိုးရလက်ထက်မှာလည်း ငြိမ်းချမ်းရေးလုပ်ငန်းစဉ်ကို အားသွန်ခွန်စိုက် မဆုတ်မနစ် ဆက်လက်ဆောင်ရွက်ခဲ့လာပါတယ်။ မွန်ပြည်သစ်ပါတီ NMSP နှင့် လားဟူဒီမိုကရက်တစ်အစည်းအရုံး LDU တို့ကို NCA စာချုပ်လက်မှတ်ရေးထိုးနိုင်အောင် စွမ်းဆောင်နိုင်ခဲ့သလို တစ်ဖက်မှာလည်း ငြိမ်းချမ်းရေးလုပ်ငန်းစဉ်မှာ NCA စာချုပ် လက်မှတ်မထိုးရသေးတဲ့ ညီနောင်တိုင်းရင်းသား လက်နက်ကိုင်တော်လှန်ရေးအဖွဲ့အစည်းများ ပိုမိုပါဝင်လာနိုင်ရေးကို ဆက်လက်ကြိုးပမ်းဆောင်ရွက်နေတယ်လို့ ကြားသိရပါတယ်။ ဒါတွေဟာ သတင်းကောင်းပဲဖြစ်ပါတယ်။ ကောင်းမွန်တဲ့ကြိုးပမ်းမှုပဲဖြစ်ပါတယ်။ 2018 ခုနှစ်မှာ တတိယအကြိမ်ညီလာခံကျင်းပပြီးတဲ့နောက်ပိုင်း 2 နှစ်တာကာလအတွင်းမှာ 21 ရာစုပင်လုံညီလာခံကို ကျင်းပနိုင်ခဲ့ခြင်းမရှိပါဘူး။ လုံခြုံရေးဆိုင်ရာကိစ္စရပ်များနှင့် ဖက်ဒရယ်အခြေခံမူတွေမှာ ကွာဟချက်တွေကို ညှိနှိုင်းနေရလို့ပဲဖြစ်ပါတယ်။ နှစ်ဦးနှစ်ဖက်က ယုံကြည်မှုတည်ဆောက်ခြင်းကို ဆောင်ရွက်ရာမှာလည်း အားနည်းချက်တွေရှိလို့ပဲ ဖြစ်ပါတယ်။ ဒီမိုကရေစီအတွင်းမှာ နှစ်ဦးနှစ်ဖက်အနေနဲ့ အလွတ်သဘောဆွေးနွေးမှုတွေ၊ တရားဝင်ညှိနှိုင်းအစည်းအဝေးတွေကို ကြိမ်ဖန်များစွာ ပြုလုပ်ခဲ့ရပါတယ်။ ငြိမ်းချမ်းရေးလုပ်ငန်းစဉ်အတွက် သင့်တော်တဲ့နည်းလမ်းပေါင်းစုံ ဝိုင်းဝန်းရှာဖွေခဲ့ကြတယ်။ ရှစ်ကြိမ်မြောက် တစ်နိုင်ငံလုံး ပစ်ခတ်တိုက်ခိုက်မှုရပ်စဲရေး သဘောတူစာချုပ် အကောင်အထည်ဖော်မှုဆိုင်ရာ ညှိနှိုင်းအစည်းအဝေး JICM၏ လမ်းညွှန်ကြီးကြပ်မှု၊ သိမှတ်ပေးမှု၊ ဆုံးဖြတ်ပေးမှုတွေကြောင့် အစိုးရနှင့် NCA စာချုပ် လက်မှတ်ရေးထိုးထားသော တိုင်းရင်းသားလက်နက်ကိုင်တော်လှန်ရေးအဖွဲ့အစည်းတို့၏ နှစ်ဖက်ညှိနှိုင်းရေးအဖွဲ့တွေက 8 လနီးပါး အချိန်ယူလို့ တရားဝင်ညှိနှိုင်းရေးအစည်းအဝေး ရှစ်ကြိမ်တိုင်တိုင် အပါအဝင် အလွတ်သဘောဆွေးနွေးမှု မြောက်များစွာကျင်းပကာ အပြန်အလှန်ညှိနှိုင်းဆွေးနွေးပြီး ဒီနေ့ကျင်းပတဲ့ညီလာခံသို့ တင်သွင်းမယ့် ပြည်ထောင်စုသဘောတူစာချုပ် အစိတ်အပိုင်း 3 ကို ရရှိခဲ့တာဖြစ်ပါတယ်။ စဉ်ဆက်မပြတ် ဆွေးနွေးညှိနှိုင်းခြင်း၏ ရလဒ်ကောင်းပဲဖြစ်ပါတယ်။ ဒီလိုအချိန်ယူပြီး ညှိနှိုင်းအစည်းအဝေးများ ဆက်တိုက်ကျင်းပကာ နှစ်ဖက်အတွက် မျှမျှတတဖြစ်စေတဲ့ ကျေနပ်လက်ခံတဲ့ ရလဒ်ကောင်းတွေကို ရရှိအောင် ညှိနှိုင်းဆွေးနွေးပေးခဲ့ကြတယ်။ နှစ်ဖက်ညှိနှိုင်းရေးအဖွဲ့တွေကို ကျေးဇူးအထူးတင်ရှိပါတယ်။ ဂုဏ်ပြုပါတယ်။ ညှိနှိုင်းရေးအဖွဲ့တွေရဲ့ ကြိုးပမ်းအားထုတ်မှုကို အသိအမှတ်ပြုပါကြောင်း မှတ်တမ်းတင်ပြောကြားလိုပါတယ်။ ပြည်ထောင်စုသဘောတူစာချုပ် အစိတ်အပိုင်း 3 မှာ NCA စာချုပ် အကောင်အထည်ဖော်မှုဆိုင်ရာ မူဘောင်သဘောတူညီချက်များ၊ 2020 အလွန် အဆင့်လိုက်လုပ်ငန်းစဉ်နှင့် အဆင့်လိုက်အကောင်အထည်ဖော်မှုများ၊ ဖက်ဒရယ်အခြေခံမူများ စသည်တို့ ပါဝင်တယ်လို့ သိရတဲ့အတွက် နှစ်ထောင်းအားရဖြစ်မိပါတယ်။ ညှိနှိုင်းလို့မရသေးတဲ့ အကြောင်းအရာတွေကို ဆက်လက်ဆွေးနွေးသွားဖို့ သဘောတူနိုင်ခဲ့တယ်လို့ ကြားသိရပါတယ်။ တချို့အကြောင်းအရာတွေဟာ အချိန်ယူဆွေးနွေးညှိနှိုင်းဖို့ လိုအပ်ပါတယ်။ လာမယ့် 2020 အလွန်ကာလမှာ ငြိမ်းချမ်းရေးလုပ်ငန်းစဉ်ဖော်ဆောင်မှု ပုံစံနှင့်ပတ်သက်လို့ မိမိတို့ကြားမှာ သေချာညှိနှိုင်းဆွေးနွေးပြီး သဘောတူညီထားဖို့ လိုအပ်မှာဖြစ်ပါတယ်။ နိုင်ငံရေးအရ အဆင့်သုံးဆင့်မှာ ဘယ်လိုအကောင်အထည်ဖော်ဆောင်ရွက်သွားကြမလဲ။ လုံခြုံရေးအရ အဆင့်သုံးဆင့်မှာ နိုင်ငံရေးတိုးတက်ပြောင်းလဲမှုနဲ့ ဘယ်လိုဆက်စပ်ချိတ်ဆက်ပြီး ဟန်ချက်ညီစွာဆောင်ရွက်သွားကြမလဲဆိုတာတွေက ကြီးလေးတဲ့လုပ်ငန်းစဉ်တွေပဲဖြစ်ပါတယ်။ ဒါတွေအတွက် မိမိတို့ကြားမှာ ရှင်းရှင်းလင်းလင်းဖြစ်တဲ့ ပုံစံတိကျတဲ့လုပ်ငန်းစဉ်တွေကို သဘောတူထားရမှာဖြစ်ပါတယ်။ ဒါမှသာ ရှေ့ဆက်အကောင်အထည်ဖော်ဆောင်ရွက်တဲ့အခါ ချောမွေ့မှာဖြစ်ပါတယ်။ လာမည့် 2020 အလွန် ငြိမ်းချမ်းရေးလုပ်ငန်းစဉ်နဲ့ နိုင်ငံရေးဆွေးနွေးပွဲ အဆင့်ဆင့်တွေမှာ NCA စာချုပ်လက်မှတ်မရေးထိုးသေးတဲ့ ညီနောင်တိုင်းရင်းသားလက်နက်ကိုင်တော်လှန်ရေးအဖွဲ့အစည်းများ ပါဝင်နိုင်ရေးအတွက် အားလုံးပါဝင်ရေးမူဖြင့် အလေးအထားစီစဉ်ဆောင်ရွက်သွားရမှာဖြစ်ပါတယ်။ ထိုအပြင် ပြည်သူလူထုနဲ့ လူမှုအခြေပြုအဖွဲ့အစည်းများ အခန်းကဏ္ဍတွေကိုလည်း ထည့်သွင်းစဉ်းစားသင့်ပါကြောင်း တိုက်တွန်းလိုပါတယ်။ မိမိတို့နှစ်ဦးနှစ်ဖက်ဟာ NCA စာချုပ်ကို လက်မှတ်ရေးထိုးထားပြီး ဖြစ်သည်နှင့်အညီ NCA စာချုပ်ပါ ပြဌာန်းချက်များ ဆောင်ရွက်ဆောင်ရန် အချက်များကို တသွေမတိမ်း လိုက်နာဆောင်ရွက်ရမှာ ဖြစ်ပါတယ်။ အကောင်အထည်ဖော်ဆောင်ရွက်ရာမှာ မည်သို့ပင် အခက်အခဲ တွေ့ကြုံရသော်လည်း NCA လမ်းကြောင်းအတိုင်းပဲ ဖက်ဒရယ်ပြည်ထောင်စုဆိုတဲ့ ပန်းတိုင်ကို ရောက်ရှိအောင် ဆက်လက်လျှောက်လှမ်းချီတက်ရမှာ ဖြစ်ပါတယ်။ NCA စာချုပ်ကို အကောင်အထည်ဖော်ဆောင်ရွက်ရာမှာ အဆင်မပြေမှုတွေ၊ ခက်ခဲမှုတွေ၊ တိတ်ဆိတ်မှုတွေ ရှိတတ်ပါတယ်။ ရှိရင်လည်း မိမိတို့ဟာ NCA စာချုပ်ကို ပူးတွဲပိုင်ဆိုင်ထားတာဖြစ်လို့ မိမိတို့အနေဖြင့် ပူးတွဲဖြေရှင်း ကျော်ဖြတ်ရမှာ ဖြစ်ပါတယ်။ အောင်မြင်တယ်ဆိုရင်လည်း အောင်မြင်မှု အသီးအပွင့်ကို အတူတကွ မျှဝေခံစား ကြံစားရမှာ ဖြစ်ပါတယ်။ ကောင်းသည်ဖြစ်စေ၊ ဆိုးသည်ဖြစ်စေ မိမိတို့အားလုံးက တာဝန်ယူ တာဝန်ခံရမှာ ဖြစ်ပါတယ်။ ထို့အပြင် ကိုဗစ်-19 ကမ္ဘာလုံးဆိုင်ရာ ရောဂါကာလ အခြေအနေအောက်မှာ ညီလာခံ အောင်မြင်စွာ ကျင်းပနိုင်ရေးအတွက် ညီလာခံကိုယ်စားလှယ်များကို လိုအပ်တဲ့ ကျင်းပရေးဆိုင်ရာ စစ်ဆေးဆောင်ရွက်ချက်တွေ၊ ရောဂါကွယ်ထိန်းချုပ် ကုသရေး ဆောင်ရွက်ချက်များဖြင့် စီစဉ်ဆောင်ရွက်ပေးခဲ့တဲ့ အစိုးရကျန်းမာရေးနှင့် အားကစားဝန်ကြီးဌာနကို ကျေးဇူးအထူးတင်ရှိပါကြောင်း ပြောကြားလိုပါတယ်။ နိဂုံးချုပ်အနေဖြင့် NCA စာချုပ်နိတမ်းမှာပါတဲ့ ဤစာချုပ်လက်မှတ်ရေးထိုးကြသော ကျွန်ုပ်တို့သည် ရေရှည်တည်တံ့ခိုင်မြဲသော ငြိမ်းချမ်းရေးရရှိရန်အတွက် တာဝန်ယူမှု၊ တာဝန်ခံမှုနှင့် ပွင့်လင်းမြင်သာမှုတို့ကို အခြေခံ၍ ဤစာချုပ်ပါ အချက်အလက်များကို ပြီးစီးအောင်မြင်သည်အထိ မပျက်မကွက် အတူတကွ ပူးတွဲအကောင်အထည်ဖော်ဆောင်ရွက်သွားရန် အဓိဋ္ဌာန်ပြုကြသည် ဆိုတဲ့အတိုင်း ဒီမိုကရေစီရေး၊ အမျိုးသားတန်းတူရေးနှင့် ကိုယ်ပိုင်ပြဋ္ဌာန်းခွင့် အခွင့်အရေးများ၊ အာမခံချက်များ အပြည့်အဝရှိသော ဒီမိုကရေစီနှင့် ဖက်ဒရယ်စနစ်တို့ကို အခြေခံသည့် ပြည်ထောင်စုကို နိုင်ငံရေးဆွေးနွေးပွဲရလဒ်များနှင့်အညီ တည်ဆောက်သွားရန်အတွက် ပြည်ထောင်စုငြိမ်းချမ်းရေးညီလာခံ 21 ရာစုပင်လုံအပါအဝင် နိုင်ငံရေးဆွေးနွေးပွဲများအား စဉ်ဆက်မပြတ် ကျင်းပနိုင်ရေးကို မိမိတို့အားလုံးအနေဖြင့် ဝိုင်းဝန်းလက်တွဲ ဆောင်ရွက်သွားကြပါဖို့ အလေးအနက် တိုက်တွန်းလိုပါတယ်။ အားလုံးကို ကျေးဇူးတင်ပါတယ်။ ဢေႃႈ မႂ်ႇသုင်ၶႃႈ။ ခုလို အမှာစကားပြောကြားပေးပါသော ရှမ်းပြည်ပြန်လည်ထူထောင်ရေးကောင်စီဥက္ကဋ္ဌ ဗိုလ်ချုပ်ကြီးယွတ်စစ်အား ကျေးဇူးအထူးပင်တင်ရှိပါတယ်ခင်ဗျာ။